ၵူၺ်းၵႃႈဝႃႈ။ ႁႃး။ ႁႃး ၸဝ်ႈၼၢင်း ၸဝ်ႈၼၢင်းလူင်ႁဝ်း ႁူႉမႃးယဝ်ႉ ၸဝ်ႈၼၢင်းၶႃႈ ၸဝ်ႈၼၢင်း။ ဢူၺ်း ၵူၼ်းထဝ်ႈႁဝ်းပဵၼ်သင်လႃႇ။ ၵေႃႈ ၸဝ်ႈၼၢင်းႁဝ်းလိုမ်းတူဝ်ၵႂႃႇၸဵမ်မိူဝ်ႈဝႃး ၼႆႉ သူတင်းသွင်ၵႂႃႇႁၢင်ႈႁႅၼ်းဝႆႉပၼ်ၼမ်ႉ တေႃႇတႃႇ ၸဝ်ႈၼၢင်းလူင်ႁဝ်းၵႂႃႇၸွႆႈၵၼ်ဢိတ်းၼိုင်ႈလႄႈၼႃႇ။ ဢေႃႈ ဢေႃႈၶႃႈ။ ဢေႃႈၶႃႈ။ မႄႈမေႃယႃ ႁဝ်းပဵၼ်သင်လႃႇ။ ၵေႃႈ ယွၼ်ႉပိူဝ်ႈဝႃႈ ၸဝ်ႈၼၢင်းလူင်ႁဝ်း ႁႅင်းဢေႇၵႂႃႇဢိတ်းၼိုင်ႈ ၸိူင်ႉၼႆၵူၺ်းၼင်ႇၵဝ်ႇၶႃႈ။ တေပဵၼ်လွင်ႈလၢႆးၸဝ်ႈၶုၼ်သႅင် ၶပ်ႉၶိုင်ဝႆႉဢိူဝ်ႈၼႆၼႃႇ။ ႁူမ်ႈၵၼ်တင်းမႄႈမေႃၽီၼၼ်ႉယဝ်ႉ။ ၼၢင်းမေႃ လုင်းတေပႂ်ႉထွမ်ႇၶၢဝ်ႇယူႇတီႈၼႆႈၼႃႇ။ ပေႃးဝႃႈၸဝ်ႈၼၢင်းလူင်ႁဝ်းႁူႉတူဝ်မႃး မႃးလၢတ်ႈၼႄႁဝ်းၵမ်းလဵဝ် ႁဝ်းတေၶဝ်ႈထူပ်း တၢင်တူဝ်ႁဝ်းၼႆႉယဝ်ႉ။ ၶႃႈ။ ၶႅမ်ႉလႅပ်ႈယဝ်ႉၶႃႈ။ ဢေႈ မၢၼ်ႇသမ်ႉ တီႈၼႆႈမီးတီႈလႂ်ယဝ်ႉလႃႇ ၵူၼ်းထဝ်ႈ။ ၵေႃႈ ၶႃႈၼၢင်းဢဝ်တႅၵ်ႇၵႂႃႇယဝ်ႉၶႃႈ။ ၶႃႈတေမႄးပၼ်ၶိုၼ်း ၶုၼ်ႁူဝ်ၸဝ်ႈၼၢင်းလူင်ႁဝ်းၶႃႈ။ ၸဝ်ႈၼၢင်းလူင်ႁဝ်းႁူႉတူဝ်ယဝ်ႉ။ မိူဝ်ႈလဵဝ်ၼႆႉ ၶုၼ်လုင်းလႄႈတင်းၶုၼ်ဢႃ ၶႂ်ႈမႃးထူပ်းၸဝ်ႈၼၢင်းႁဝ်းၼႆၶႃႈဢေႃႈ။ ၶဝ်တေဢွၵ်ႇမႃးယၢမ်းလဵဝ်ၼႆႉယဝ်ႉ။ မီးလွင်ႈသင်လႃႇ ဢမၢတ်ႈလူင်။ ဢေႃႈ ဢမ်ႇမီးလွင်ႈသင်ၶႃႈ ၸဝ်ႈၼၢင်းႁဝ်းၶႃႈ။ ႁၢႆး ၶႃႈၽူႈၸဝ်ႈၼႆႉၵေႃႈ ဢမ်ႇမီးလွင်ႈသင် ၼင်ႇၵဝ်ႇၶႃႈ ၸဝ်ႈၼၢင်းလူင်ႁဝ်း။ ႁူဝ်သိုၵ်းလိၼ်လမ် ႁူဝ်သိုၵ်းလိၼ်လႅင် သူသွင်ၵေႃႉလူး မီးလွင်ႈဢီႈသင်လႃႇ။ ၶႃႈၽူႈၸဝ်ႈၵေႃႈ ဢမ်ႇမီးလွင်ႈသင်ၶႃႈ။ ႁဝ်းဝႃႈတႄႉ တီႈတူဝ်ႁဝ်းၼႆႉ တေမီးလွင်ႈပႅၵ်ႇပိူင်ႈယူႇ။ ၵူၼ်းထဝ်ႈ ၵႂႃႇႁႃမၢၼ်ႇၸမ်မႃးပၼ်ႁဝ်းလူး။ ၵေႃႈ မၼ်းတႅၵ်ႇၵႂႃႇယဝ်ႉၶႃႈ။ ၵႂႃႇႁႃဢၼ်မႂ်ႇမႃးလႄႈ။ ၵေႃႈ ဝႆးဝႆး ႁႃမႃးပၼ်ႁဝ်းယၢမ်းလဵဝ်ၼႆႉ။ ဢေႃႈၶႃႈ။ ႁဵတ်းလႆႈလႄႈ။ ဢေႃႈၶႃႈ။ ၼႆၶႃႈၼႆႉ ဢဝ်မႃး။ လႆႈလွင်ႈတၢင်းမၼ်းမႃးယဝ်ႉၶႃႈ ၸဝ်ႈၼၢင်းမႁေႇသီႇ။ မိူဝ်ႈလဵဝ် ၸဝ်ႈၼၢင်းလူင်ၼႆႉ ႁူႉတူဝ်မႃးၶိုၼ်းယဝ်ႉၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ ထၢင်ႇတႄႉ တေတူၵ်းၸႂ်သေ ၶႂ်ႈတၢႆႁင်းၵူၺ်းယူႇယဝ်ႉယဝ်ႉ။ ၸႂ်ႈတႄႉတႄႉၼႄႇ။ ၸႂ်ႈတႄႉတႄႉၶႃႈဢေႃႈ ၵူၼ်းထဝ်ႈ။ ၵူၼ်းထဝ်ႈ ယႃႇပေလိုမ်းၶႃႈၼႃႈ၊ ၶႃႈၼႆႉ ယၢမ်ႈယူႇတီႈႁၢင်ႈႁေႃၸဝ်ႈၼၢင်းလူင်မႃးဢွၼ်တၢင်း။ ပေႃးဝႃႈလွင်ႈတီႈၼၼ်ႈၼႆတႄႉ ၶႃႈသွၵ်ႈၶၢဝ်ႇလႆႈလီယူႇယဝ်ႉ၊ ယႃႇပေမႆႈၸႂ်။ တေပဵၼ်ႁွႆးမိုဝ်းၶုၼ်သႅင်တႄႉတႄႉၼၼ်ႉယဝ်ႉ၊ မၼ်းႁဵတ်းႁၢႆႉတေႃႇႁဝ်းၸိူင်ႉၼႆ။ ၼေႃႈ တီႈၶႃႈ ၶႃႈၽူႈၸဝ်ႈ တေႁဵတ်းလီတေႃႇၸဝ်ႈၼၢင်းႁဝ်းၵူၺ်းၶႃႈ။ မၼ်းဢမ်ႇမီးလွင်ႈသင်ၼႃႇ။ သူၵေႃႈႁူႉယူႇ မုၵ်ႉၸုမ်းၶဝ်ၼႆႉ ၵျႃႉၶႅၼ်ႇ။ ႁဝ်းၶတ်းၸႂ်ၵၼ်ၵေႃႈ ၵႃႈယဝ်ႉ ဢမ်ႇပေႉၶဝ်လႆႈၼင်ႇၵဝ်ႇ။ မိူၼ်ၼင်ႇဝႃႈ မႅင်းမဝ်ႈ မိၼ်ၶဝ်ႈၽႆးၸိူင်ႉၼႆၵူၺ်း။ ထိုင်ၵမ်းလိုၼ်းသုတ်း ႁဝ်းတေလႆႈတၢႆလၢႆလၢႆၵူၺ်းဢေႃႈ။ ႁဝ်းဢမ်ႇမီးလွၵ်းလၢႆး တႃႇတေႁဵတ်းႁၢႆႉၶဝ်လႆႈ။ သင်ထုၵ်ႇယူႇတီႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈယူႇလီလီၸိူင်ႉၼႆ ၶဝ်ၵေႃႈဢမ်ႇၸၢင်ႈႁဵတ်းသင် မူႇၸုမ်းႁဝ်းၼင်ႇၵဝ်ႇၶႃႈ။ ဢၼ်ႁဝ်းမႆႈၸႂ်ၼႆႉ တွၼ်ႈတႃႇလၢၼ်ႁဝ်းလႄႈ တင်းၼၢင်းပတူင်ႇမႃႇ။ မူႇၸုမ်းသူ လူဝ်ႇၵႂႃႇႁႃ ႁႂ်ႈမၼ်းထူပ်းဢွၼ်တၢင်းၶဝ်။ ၼေႃႈ တီႈၶႃႈ။ ႁဝ်းတေယူႇယူႇၸိူင်ႉၼႆတႄႉ ဢမ်ႇပဵၼ်ယဝ်ႉ။ ႁဝ်းလူဝ်ႇလႆႈႁႃလွၵ်းလၢႆး တႃႇတေၶဝ်ႈထူပ်းၸဝ်ႈၼိူဝ်ႁူဝ်ၼၼ်ႉယဝ်ႉ။ ႁိူၺ်း ႁဝ်းတေၸိုဝ်ႈၶဝ်ႈထူပ်းၶႃႈလႃႇ ၸဝ်ႈဢမၢတ်ႈ။ မိူဝ်ႈလဵဝ်ၼႆႉ ၽၢႆႇတၢင်းပုၼ်ႉၼႆႉၵေႃႈ ႁၢင်ႈႁႅၼ်းတွၼ်ႈတႃႇႁၢမ်ႈသီး ပွႆႇဢဵၼ်ႁႅင်းၵူၼ်းဝႆႉတင်းၼမ်ၸိူင်ႉၼႆ။ ဝၢႆးသေႁဝ်းၶႃႈ ၺွပ်းမႄႈမေႃဢွၵ်ႇမႃးယဝ်ႉ ၶဝ်ၼိုင်ႈၶႅၼ်း ႁၢင်ႈႁႅၼ်းတူဝ်ၶဝ်။ ၶႃႈႁဝ်းမီးလွၵ်းလၢႆးမႂ်ႇၶႃႈယဝ်ႉ။ တႃႇတေၶဝ်ႈၵႂႃႇၸူးၸဝ်ႈၼိူဝ်ႁူဝ်ၼႆႉ မၼ်းဢမ်ႇယၢပ်ႇသင်။ ဢဝ် ၼွင်ႉၽၢႆး ၸိူင်ႉၼင်ႇႁိုဝ်လႃႇ လၢတ်ႈၼႄႁဝ်းလႄႈ။ ၵေႃႈ ႁဝ်းသွင်ၵေႃႉၼႆႉ လူဝ်ႇလႆႈပဵၼ်လႅၵ်ႈလၢႆႈတူဝ်ၸိူင်ႉၼႆၵူၺ်းဢိူဝ်ႈၼႃႇ။ ၽႂ်ႁဝ်းၼႆႉ။ ၼႄႈ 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 ၵမ်းၵွၼ်ႇၼႃႇ သွင်ၵေႃႉၼႆႉ။ ႁွင်ႉႁဝ်းၶႃႈသွင်ၵေႃႉၸိူင်ႉၼႆၶႃႈၼႄႈ။ ႁဝ်းဝႃႈတႄႉ ယၢမ်ႈႁၼ်ယူႇၼႆၼႃႇ။ ၵေႃႉၼၼ်ႉယဝ်ႉ။ ၵူၺ်းၵႃႈဝႃႈ ယၢမ်ႈႁၼ်တီႈလႂ်ဢမ်ႇႁူႉ။ ပဵၼ်သင်လႄႈ ယၢမ်ႈႁၼ်ၶႃႈလႃႇ။ ႁဝ်းၶႃႈၼႆႉ ပဵၼ်ၶႃႈၸႂ်ႉတီႈၼႂ်းႁၢင်ႈၼႂ်းႁေႃ ၵႂႃႇမႃးမႃးယူႇၵူႈဝၼ်းၸိူင်ႉၼႆ ႁူႉတေလႆႈႁၼ်ယူႇၵူၺ်းၶႃႈ။ ၸႂ်ႈၶႃႈ။ ၸႂ်ႈၼႄႇ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈမီးတၢင်းၵႂႃႇ လူဝ်ႇလႆႈ ၵူၺ်းၵႃႈဝႃႈ ႁဝ်းဢမ်ႇယၢမ်ႈႁၼ်သူမႃးတၢင်းၼႆႉသေပွၵ်ႈ။ ႁဝ်းယၢမ်ႈႁၼ်သူၵႂႃႇတၢင်ႇတီႈၸိူင်ႉၼႆၵူၺ်းဢေႃႈ။ ပေႃးၸိူင်ႉၼၼ်ၵေႃႈ သူဝူၼ်ႉဝႆႉၵွၼ်ႇလႄႈၼႃႇ။ မိူဝ်ႈလဵဝ်ၼႆႉတႄႉ ႁဝ်းသွင်ၵေႃႉၼႆႉၵေႃႈ လူဝ်ႇလႆႈဢဝ်ၶူဝ်းဢၼ်ၼႆႉ ၵႂႃႇသၢၵ်ႈပၼ်ၸဝ်ႈၼိူဝ်ႁူဝ် ၵူဝ်လႆႈတူၵ်းလိုၼ်းၵႂႃႇ။ ပေႃးဢမ်ႇၼၼ်တႄႉ ၵူဝ်ၺႃးတၢမ်ႇတၢင်းၽိတ်းဢေႃႈ။ မႃးလႄႈ ႁဝ်းၵႂႃႇ ႁူဝ်သိုၵ်းလႅင်။ ႁိူၺ်း ႁူဝ်သိုၵ်းလႅင်သင်လႃႇၼႆႁႃႉ။ ၵေႃႈဝႃႈ ၵေႃႉႁၵ်ႉမၼ်းၼႆႉ ပဵၼ်ႁူဝ်သိုၵ်းလႅင်၊ ပေႃးဝႃႈႁဝ်းၼၢၼ်းပွၵ်ႈမႃးၶိုၼ်းၼႆ ၵူဝ်မၼ်းၸႂ်လမ်ၼၼ်ႉၼႃႇ။ ၸႂ်ႈၶႃႈ။ ႁဝ်းတေၵႂႃႇၵွၼ်ႇ။ ႁဝ်းၵႂႃႇၼႃႇ။ ႁိူၺ်း ႁိူၺ်း တေၵႂႃႇလႂ်။ ပၢႆႈပၼ်တၢင်းႁဝ်းလႄႈၼႃႇ၊ ႁဝ်းလူဝ်ႇၵႂႃႇထူပ်းၸဝ်ႈၼိူဝ်ႁူဝ်။ ၵေႃႈ တၢင်းမႄႈသီႇႁဝ်းသင်ႇဝႆႉဝႃႈ တေဢမ်ႇပၼ်ၽႂ်ထူပ်းၸဝ်ႈၼိူဝ်ႁူဝ်ၼၼ်ႉယဝ်ႉ။ ႁိူၺ်း ႁိူၺ်း တေၵႂႃႇလႂ်လႃႇ။ ၼႄႈ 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 သူသွင်ၵေႃႉ ႁဝ်းလၢတ်ႈဝႃႈ တေၵႂႃႇလႂ်လႃႇႁႃႉ ၵမ်းၵွၼ်ႇ။ ၸဝ်ႈၼိူဝ်ႁူဝ် ၼေႃႈၶႃႈၼေႃႈ ၼေႃႈၶႃႈ။ ၶႃႈၽူႈၸဝ်ႈႁၢၼ်သီးၶဝ်ယူႇၶႃႈ။ ၼႄႈ သူသွင်ၵေႃႉၼႆႉ သမ်ႉပဵၼ်ၼၢင်းၸႂ်ႉသေယဝ်ႉ ပဵၼ်သင်ၼပ်ႉယမ်ႁဝ်း မိူၼ်ၼင်ႇၵူႈၸၢႆးလႃႇ။ ၼေႃႈ တီႈၶႃႈ ၸဝ်ႈၼိူဝ်ႁူဝ်ၶႃႈ၊ ၶႃႈၽူႈၸဝ်ႈၼႆႉ ပဵၼ်ႁူဝ်သိုၵ်းလမ်တီႈၶႃႈၼေႃႈ။ ဢေႃႈ ၶႃႈၽူႈၸဝ်ႈသမ်ႉ ပဵၼ်ႁူဝ်သိုၵ်းလႅင်တီႈၶႃႈၼေႃႈ ၸဝ်ႈႁဝ်းၶႃႈ၊ တွင်းလႄႈ ဢမ်ႇၸႂ်ႈၶႃႈၼႄႇ။ ပဵၼ်ႁူဝ်သိုၵ်းလမ် ႁူဝ်သိုၵ်းလႅင်လႄႈၼႆ ပႅၵ်ႇပိူင်ႈတႄႉယဝ်ႉ။ ၶႃႈၽူႈၸဝ်ႈၶဝ်သွင်ၵေႃႉၼႆႉ ၸင်ႇလႆႈပွမ်တူဝ်ၼၢင်းၸႂ်ႉသေယဝ်ႉ ၶဝ်ႈမႃးတႄႇဢၼ်မႃးတၢင်ႇလၢတ်ႈဝႃႈ ၼႆႉပဵၼ်လွင်ႈဢီႈသင်လႃႇၼႆႉ။ ၼႄႈ ၸဝ်ႈၼွင်ႉမေႃၼုမ်ႇ မႃးတီႈၼႆႈၵမ်းလူး။ ၼႄႈ တူၺ်းၵွၼ်ႇလႄႈ ႁူဝ်သိုၵ်းလမ် ႁူဝ်သိုၵ်းလႅင် မႃးၶဝ်ႈထူပ်းႁဝ်းဢေႃႈ။ ယဝ်ႉၵေႃႈ ပွမ်တူဝ်ပဵၼ်ၽူႈယိင်းမႃးၸိူင်ႉၼႆ လီတူၺ်းတႄႉၼၼ်ႉယဝ်ႉ။ ၸဝ်ႈပီႈၶႃႈ ၵူၺ်းၵႃႈ ၶႃႈဝူၼ်ႉဝႃႈ မၼ်းဢမ်ႇသင်ႇထုၵ်ႇၶႃႈၼႃႇ။ ၶမ်းပိူင် သူႁွင်ႉၶဝ်သွင်ၵေႃႉၼႆႉ ဢွၵ်ႇၵႂႃႇလႆႈယဝ်ႉ၊ ႁွင်ႉၵႂႃႇယၢမ်းလဵဝ်ၼႆႉ။ ၼေႃႈ တီႈၶႃႈ။ ၼႄႈ သူတင်းသွင် ဢွၵ်ႇၵႂႃႇလႆႈယဝ်ႉ။ ၼေႃႈ တီႈၶႃႈ၊ မိူဝ်ႈလဵဝ်ၼႆႉ ၸဝ်ႈမႄႈ ၸဝ်ႈၼိူဝ်ႁဝ်း ဢမ်ႇပေႃးယူႇလီတႄႉတႄႉၶႃႈၼေႃႈ။ ႁႃး ၸဝ်ႈမႄႈဢမ်ႇယူႇလီၼႆႁႃႉ။ ၸႂ်ႈတီႈၶႃႈၼေႃႈ။ ၸဝ်ႈပီႈၶႃႈ၊ ၶႃႈၵေႃႈ ၵႂႃႇၸႂ်ႉၸဝ်ႈပႃႈမႃးယဝ်ႉ၊ ၵူၺ်းၵႃႈဝႃႈ ၸဝ်ႈပႃႈၼႆႉ ဢမ်ႇလႆႈပဵၼ်သင်။ ယဝ်ႉၵေႃႈ ၽၢၵ်ႇၶေႃႈၵႂၢမ်းမႃးဝႃႈ ၸဝ်ႈပီႈ ယႃႇပေမႆႈၸႂ် တွၼ်ႈတႃႇမၼ်းၼႆၶႃႈဢေႃႈ။ ၶႃႈၼႆႉၵေႃႈ သင်ႇမႄႈမေႃယႃ လုမ်းလႃးတူၺ်းထိုင်ဝႆႉယူႇယဝ်ႉၶႃႈ။ ယိၼ်းၸူမ်းတႄႉယဝ်ႉ၊ သူၸွႆႈထႅမ်တူၺ်းပၼ်ၸဝ်ႈမႄႈႁဝ်း ၸိူင်ႉၼင်ႇၼႆ။ သူသွင်ၵေႃႉ ဢွၵ်ႇၵႂႃႇလႆႈယဝ်ႉ။ ၵူၺ်းၵႃႈ ၸဝ်ႈပီႈၶႃႈ၊ ၸဝ်ႈပီႈသင်ႇႁႂ်ႈၶဝ်သွင်ၵေႃႉၼႆႉ ဢွၵ်ႇၵႂႃႇၶႃႈလႄႈၼႃႇ။ ယွၼ်ႉပိူဝ်ႈဝႃႈ ၶႃႈၶႂ်ႈယူႇၸွမ်းၸဝ်ႈပီႈ ၵေႃႉတေႃႇၵေႃႉၸိူင်ႉၼႆ။ ႁူဝ်သိုၵ်းလမ် ႁူဝ်သိုၵ်းလႅင် ဢွၵ်ႇၵႂႃႇလႆႈယဝ်ႉ။ ဢွၵ်ႇၵႂႃႇလႄႈ၊ မိူဝ်းၼႃႈမႃး ယႃႇပေႁဵတ်းၸိူင်ႉၼႆမႃးထႅင်ႈ။ ၼေႃႈ လီၶႃႈ။ ႁဝ်းတေႁဵတ်းၸိူင်ႉႁိုဝ်လီလႃႇၼႆ၊ ၸဝ်ႈယိင်းမေႃၼုမ်ႇၼႆၵေႃႈ ဢမ်ႇယွမ်းပၼ်ႁဝ်းၶဝ်ႈၸမ် ၸဝ်ႈၼိူဝ်ႁူဝ်ၸိူင်ႉၼင်ႇၼႆ၊ ႁဝ်းတေၶပ်ႉၶိုင်လွၵ်းလၢႆးၸိူင်ႉၼင်ႇႁိုဝ်ယဝ်ႉလႃႇ။ ႁိူၺ်း မီးလွၵ်းလၢႆးဢၼ်လဵဝ်ၵူၺ်းယဝ်ႉ။ ႁဝ်းလူဝ်ႇလႆႈၸွမ်းႁႃပူႇမူးသိူဝ်းႁႂ်ႈပေႃးထူပ်း။ ႁဝ်းဝူၼ်ႉဝႃႈ တေမီးပူႇမူးသိူဝ်းၵူၺ်းယဝ်ႉ တေၵႄႈလိတ်ႈလႆႈလွၵ်းဢၸုၼ်းမုၼ်းပဝ်ႇၵႃႇထႃႇ။ ၸႂ်ႈယဝ်ႉ၊ မိူဝ်ႈလဵဝ်တႄႉ လူဝ်ႇႁႂ်ႈႁူဝ်သိုၵ်းလမ် ႁူဝ်သိုၵ်းလႅင်ၼႆႉ ၵႂႃႇၸွမ်းႁႃၸဝ်ႈၼၢင်းမႁေႇသီႇလႄႈတင်း ၸဝ်ႈၸၢႆးသီႇပႃးၼၼ်ႉၵူၺ်းယဝ်ႉ။ ၸူဝ်ႈၵႃႈမူႇၸုမ်းၶုၼ်သႅင်ၶဝ်ၼႆႉ ပႆႇသူင်ႇၵူၼ်းၵႂႃႇႁႅမ်ၶဝ်။ ပေႃးၸိူင်ႉၼၼ် ႁဝ်းၶႃႈတေၵႂႃႇယၢမ်းလဵဝ်ၼႆႉၶႃႈယဝ်ႉ ၸဝ်ႈဢမၢတ်ႈ။ ဢေႃႈၶႃႈ။ ၽၢင်တူဝ်လီလီၼိုင်ႈၼႃႈ။ ဢေႃႈၶႃႈ။ ဢေႃႈၶႃႈ။ ယုမ်ႇၸႂ်လႆႈယူႇၼႄႇ လုၵ်ႈၶႂ်ႈပဵၼ်ၸိူင်ႉၼၼ်။ ၸႂ်ႈၶႃႈဢေႃႈ။ သင်ဝႃႈလွင်ႈမုၼ်းပဝ်ႇၵႃႇထႃႇၼႆႉ မၼ်းပဵၼ်လွင်ႈႁၢႆႉ မိူၼ်ၼင်ႇၸဝ်ႈပေႃႈလၢတ်ႈသေတႃႉၵေႃႈ ၵွပ်ႈဝႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် မူႇၸုမ်းၶဝ်ၼႆႉ ႁႃလွၵ်းလၢႆးတႃႇတေၶဝ်ႈၸမ်တူဝ်ၸဝ်ႈပီႈယူႇၵူႈၶၢဝ်းယၢမ်း။ ပေႃးၸိူင်ႉၼၼ် လုၵ်ႈလူဝ်ႇလႆႈယိပ်းၵမ်တူဝ်ၸဝ်ႈပီႈဝႆႉႁႂ်ႈလႆႈၼၼ်ႉၶႃႈယဝ်ႉ။ မၼ်းငိူဝ်ႈၵႂႃႇၵႃႈႁိုဝ် လီၶႃႈၼၼ်ႉၶႃႈ။ လီယဝ်ႉၼႃႇ ၸဝ်ႈပေႃႈတေၸႂ်ႉမႄႈမေႃၶပ်ႉၶိုင်ၵၢၼ်ၵူၺ်း။ မူၼ်းၼုမ်ႇ မူၼ်းၼုမ်ႇ ႁၢႆၵႂႃႇတၢင်းလႂ်ယဝ်ႉ။ မူၼ်းၼုမ်ႇ ၸဝ်ႈၼွင်ႉႁၢႆၵႂႃႇတၢင်းလႂ်လႃႇ။ ၸဝ်ႈပီႈၼႆႉ ၸႂ်ထိုင်ၸဝ်ႈၼွင်ႉတႄႉၼၼ်ႉယဝ်ႉ။ ၶႃႈၼွင်ႉၵေႃႈ ၸႂ်ထိုင်ၸဝ်ႈပီႈမိူၼ်ၵၼ်ၶႃႈ။ ပဵၼ်သင်လႄႈ ပိုတ်ႇလူင်းမႃးၸိူင်ႉၼႆ။ ၵေႃႈသင်တေပဵၼ်သင် ႁဝ်းၶႂ်ႈပိုတ်ႇလူင်းသႂ်ႇႁူဝ်သူၵေႃႈ ႁဝ်းပိုတ်ႇလူင်းၸိူင်ႉၼႆၵေႃႈ မီးလွင်ႈဢီႈသင်လႃႇ။ ႁႃး ပဵၼ်သင်လႃႇ။ ဝူၼ်ႉဝႃႈတေၵျႃႉၶႅၼ်ႇၼႃႇ။ ၼႄႇ ပေႃးဝႃႈသၵ်ႉၶူဝ်းယဝ်ႉယဝ်ႉၼႆၵေႃႈ တဵၵ်းၼမ်ႉသႂ်ႇၼႂ်းဢုမ်ႇ ႁႂ်ႈမၼ်းတဵမ်ၵူႈႁူၺ်ႇလႄႈၼႃႇ။ ၵူၺ်းၵႃႈ မိူဝ်ႈဝႃးၼႆႉ ၶႃႈတဵၵ်းသႂ်ႇမူတ်းယဝ်ႉ။ ၵေႃႈႁဝ်းဢၢပ်ႇၼမ်ႉသဵင်ႈမူတ်းယဝ်ႉ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးၼႆႉ မၼ်းလႅတ်ႇမႆႈၼႃႇ ပူၼ်ႉတီႈမၼ်းလႄႈ ႁဝ်းၸႂ်ႉၼမ်ႉၼမ်ၵႂႃႇ။ ပဵၼ်သင်လႃႇ ဢမ်ႇတေၶႂ်ႈဝႃႈသင်ထႅင်ႈ။ ႁူၺ်း ဢူၺ်း ၵႃႈၼႆႉၵူၺ်းၵေႃႈ မႃးႁႃထူၺ်ႈၸႂ်လူင်ယူႇမႄႈ၊ ၸႂ်ႉဢိတ်းၸႂ်ႉဢွတ်းၵူၺ်းၵေႃႈ မႃးႁႃထူၺ်ႈၸႂ်လူင်ၸိူင်ႉၼႆ။ ႁဝ်းတေလၢတ်ႈသူဝႆႉၵွၼ်ႇၼႃႈ၊ ပေႃးဝႃႈသူၶႂ်ႈယူႇတီႈၼႆႈယူႇၼႆၵေႃႈ ယႃႇပေမႃးႁဵတ်းႁႂ်ႈၶတ်းႁူၶတ်းတႃႁဝ်းၸိူင်ႉၼႆ။ ပေႃးဝႃႈဢမ်ႇၶႂ်ႈယူႇၼႆၵေႃႈ ဢွၵ်ႇၵႂႃႇ ဢွၵ်ႇၵႂႃႇႁႂ်ႈမၼ်းပူၼ်ႉတီႈၼႆႈၵမ်းလဵဝ် ၵႂႃႇလႆႈယဝ်ႉ။ ၼၢႆးၸၢမ်ၶမ်းဢိူၺ်း၊ ၼၢႆးၸၢမ်ၶမ်း၊ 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 ၼၢႆးၸၢမ်ၶမ်း။ ၼႄႇ ၶီႈဝီႇ။ ဢူဝ်း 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 သူမႃးၼႆၵေႃႈ ၼၢႆးၸၢမ်ၶမ်း တူၵ်းၸႂ်ၵႂႃႇယဝ်ႉ။ ၼႄႇ သူၽႃႇၶိုၼ်းၸွင်ႇၸႂ်ႈႁိုဝ်။ ၵေႃႈၸႂ်ႈၼႃႇ။ သူဢၢၼ်းတေၸွႆႈထႅမ်ၼၢင်းပတူင်ႇမႃႇ ၸိူင်ႉၼႆၸွင်ႇၸႂ်ႈၼႄႇ။ ၵေႃႈပေႃးဝႃႈႁဝ်းၼႆႉၵေႃႈ ယူႇလၢႆၸိူင်ႉၼႆ ႁဝ်းၵေႃႈၶၢၼ်ႉၼင်ႇၵဝ်ႇ ႁဝ်းၵေႃႈပႆႇလွၵ်ႇႁႅၼ်း ဢိတ်းဢိတ်းဢွတ်းဢွတ်းၸိူင်ႉၼႆၵူၺ်း။ ၼင်ႇႁိုဝ်ႁဝ်းသမ်ႉပေႃးတေမီးဢဵၼ်မီးႁႅင်းမႃးၼၼ်ႉၼႃႇ သူပႂ်ႉတူၺ်းလႄႈ။ ၼႆႉၼႃႇ ၼင်ႈလူင်း ၼင်ႈလူင်း။ ၶိုၼ်ႈၵမ်းလဵဝ်။ ၶိုၼ်ႈဢဝ် ၶိုၼ်ႈဢဝ်။ ဢူၺ်း ၼႄႇ သူယႃႇပေမႃးႁႃလၢတ်ႈယူႇ။ သူၶႂ်ႈၸွႆႈထႅမ်ၼၢင်းပတူင်ႇမႃႇသေယဝ်ႉၵေႃႈ ၸင်ႇလႆႈမႃးႁႃၽႃႇၶိုၼ်းၸိူင်ႉၼႆ ဢမ်ႇၸႂ်ႈၼႄႇ။ လၢတ်ႈမႃးတူၺ်းၵွၼ်ႇလူး။ သူၼႆႉ ထဝ်ႈယဝ်ႉၵေႃႈ ပႅတ်ႈလၢႆတႄႉၼၼ်ႉယဝ်ႉ။ ပဵၼ်သင်သူႁဵတ်းၸိူင်ႉၼႆ။ ဢမ်ႇၸႂ်ႈ။ ႁႂ်ႈမၼ်းႁဵတ်းၵၢၼ်ယူႇယဝ်ႉ။ ဢမ်ႇၼႃႇ။ ပဵၼ်သင်လႄႈ သူမႃးၸွႆႈမၼ်း ၶိင်းထဝ်ႈႁူဝ်သႃႇ။ ဢမ်ႇလႆႈလွင်ႈတီႈဢိတ်းၼၼ်ႉယဝ်ႉ။ ၸိူင်ႉၼႆၼႆႉၼႃႇ ႁဝ်းယွမ်းႁပ်ႉၵေႃႈလႆႈယူႇၵူၺ်း။ ဢၼ်ႁဝ်းၸွႆႈမၼ်းၼႆၵေႃႈ ဢမ်ႇၸႂ်ႈလႄႈဝႃႈ ႁဝ်းပႃးၸႂ်တၢင်ႇလွင်ႈၸိူင်ႉၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈမၼ်းလႆႈယူႇတီႈၼႆႈႁိုင်ႁိုင်။ ပေႃးဝႃႈမၼ်းၵႂႃႇတၢင်ႇတီႈၼႆႈတႄႉ သူၵေႃႈတေလႆႈယၢပ်ႇၸႂ် ၵူႈၸိူဝ်ႉၵူႈလွင်ႈ တေလႆႈႁဵတ်းသၢင်ႈၵႂႃႇ ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ယွၼ်ႉပိူဝ်ႈၼၼ် ႁဝ်းၵေႃႈၶပ်းၶိုင်ၵၢၼ်ၸွႆႈမၼ်း ၼင်ႇႁိုဝ်မၼ်းပေႃးတေဢမ်ႇၵႂႃႇတၢင်ႇတီႈၼၼ်ႉ။ ဢိူၺ်း။ ၵူဝ်မၼ်းၵႂႃႇတၢင်ႇတီႈၼႆႈၼႆ ၸၢင်ႈဢဝ်ၵေႃႈ မၼ်းတေဢမ်ႇၵႂႃႇတၢင်းလႂ် ယွၼ်ႉပိူဝ်ႈဝႃႈ မၼ်းဢမ်ႇမီးတီႈၵႂႃႇ ဢမ်ႇၸႂ်ႈၼင်ႇၵဝ်ႇ။ မၼ်းမႆႈၸႂ်တွၼ်ႈတႃႇလုၵ်ႈဢွၼ်ႇသီႇၵေႃႉၼၼ်ႉ ပေႃးဝႃႈမႃးႁႃမၼ်းဢမ်ႇႁၼ်ၸိူင်ႉၼႆၼၼ်ႉ။ ဢူၺ်း ဢႃႈ ထူပ်းမႃးၵေႃႈႁၼ်လိၼ်ႉၵေႃႈယူႇယဝ်ႉ လွင်ႈသူၼႆႉတႄႉ ႁဝ်းႁူႉလိူဝ်သေ ပေႃႈမႄႈသူၵွၼ်ႇ။ ငိူဝ်ႈလိူဝ်သေပိူၼ်ႈၼၼ်ႉယဝ်ႉ ငိူဝ်ႈ ငိူဝ်ႈ။ ဢူၺ်း ငိူဝ်ႈ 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 ငိူဝ်ႈ။ ၼႆႉ ၶီႈဝိ ၶီႈဝိ။ ဢေႃႈ ဢဝ်ပႆႁၢႆငိူဝ်ႈၵွၼ်ႇၼႆႉၼႃႇ။ ဢေႃႈ ႁၢႆယဝ်ႉၶႃႈ ႁၢႆယဝ်ႉၶႃႈ။ သူၶႂ်ႈၽႃႇၽိုၼ်းၼၼ်ႉၸိူင်ႉၼႆ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ ၶႃႈလႆႈ ၽႃႇၽိုၼ်း။ ၽႃႇၵမ်းလဵဝ်။ ဢေႃႈၶႃႈ ဢေႃႈၶႃႈ။ ၽႃႇႁႂ်ႈမၼ်းၶဵင်ႇၶဵင်ႇၼႃႇ။ ဢေႃႈ ဢေႃႈ။ သင်ၸိူဝ်ႉဝႃႈ ႁဝ်းဢမ်ႇလၢတ်ႈသိုၵ်းႁၢၼ်ၶဝ် ႁႂ်ႈမႃးဢဝ်မွၵ်ႇတီႈႁိူၼ်းၼႆတႄႉ ႁဝ်းၵႂႃႇၸွမ်းသူယဝ်ႉ ၼႆၼႃႇ။ ယွၼ်ႉပိူဝ်ႈဝႃႈ ႁဝ်းလႆႈႁွင်ႉသိုၵ်းႁၢၼ်ၶဝ်ဝႆႉ ပိူဝ်ႈၵၢင်ဝၼ်းမႃး ၶဝ်တေမႃးၸိူင်ႉၼႆၼၼ်ႉယဝ်ႉ။ သူဢမ်ႇၵႂႃႇၼႆၵေႃႈ လီယူႇယဝ်ႉဢႃႈၼႃႇ။ ၵွပ်ႈဝႃႈ သူၼႆႉ ၵႆႉပဵၼ်လူမ်းမဝ်းလူမ်းၸိူင်ႉၼင်ႇၼႆ။ ယူႇတီႈႁိူၼ်းသေ ပႂ်ႉလုမ်းလႃးတူၺ်းထိုင်လုၵ်ႈဢွၼ်ႇသီႇၵေႃႉၼၼ်ႉ လီလီၵူၺ်းလႃႈၼႃႇ။ ဢဝ်လီလီ။ လီယဝ်ႉ လီယဝ်ႉ။ ပေႉလႆႈယူႇၸႂ်ႈၼႄႇ။ လႆႈယူႇၵူၺ်းၼႃႇ ယႃႇပေမႆႈၸႂ်သင်။ သူယူႇတီႈႁိူၼ်းၼႃႇသေ လုမ်းလႃးတူၺ်းထိုင်လွၼ်ႉ ၸိူင်ႉၼႆၵူၺ်းယဝ်ႉလႃႈ။ ၼႆႉ ပႆလီလီၼႃႇ ၵမ်းမႃးတေႁူပ်ႉလူမ်ႈ ၽၢင်ႉတူဝ်ဢိတ်းၼိုင်ႈ။ ပဵၼ်သင်ၼေႃႈ ထိုင်ယၢမ်းလဵဝ်ယဝ်ႉ လွၼ်ႉၸိူဝ်းၼၼ်ႉ ဢမ်ႇပႆႇႁွတ်ႈမႃးလႃႇၼႆႁႃႉ ၶိင်းဝီႉ။ ၼႆႉ ၸွင်ႇသူႁူႉၼႄႇ သင်ၸိူဝ်ႉဝႃႈ ႁဝ်းႁူႉၸၵ်းၸိူဝ်းၶဝ်လႆႈတႄႉ ႁဝ်းတေၵႂႃႇလႃႈၶေႃးၶဝ်မႃးၵမ်းလဵဝ်ၼၼ်ႉယဝ်ႉ။ ၼႆႉ ၼၢႆးသၢမ်ၶမ်း ပေႃႈမႄႈလွၼ်ႉၶဝ် ၸွင်ႇသမ်ႉတေပၼ်လၵ်း။ ၼႆႉ ၶိင်းဝီႉ သူယႃႇပေမႃးၵႂၢမ်းၼမ်ၸွမ်းႁဝ်းယူႇၼႃႇ။ မိူဝ်ႈၽွင်းယၢမ်းႁဝ်းလၢတ်ႈၼႆႉ သူဢမ်ႇလူဝ်ႇဝူၼ်ႉၸွမ်းသင် ထွမ်ႇဝႆႉလၢႆလၢႆၸိူင်ႉၼႆၵေႃႈ လီယူႇယဝ်ႉ။ ဢေႃႈၶႃႈ ဢေႃႈၶႃႈ ပွင်ႇၸႂ်ယဝ်ႉ။ ပိူဝ်ႈဝႃႈ လုၵ်ႈဢွၼ်ႇသီႇၵေႃႉၼၼ်ႉ ဢမ်ႇမႃး သမ်ႉတေလႆႈၼင်ႈယူႇလၢႆလၢႆၸိူင်ႉၼႆ ၶိင်ႇၶၢဝ်းယၢမ်းၵူၺ်း။ ၼႆႉ ယိပ်းပၼ်ႁဝ်းဢိတ်းၼိုင်ႈ ႁဝ်းၵူၼ်းၼႃႇ။ လႆႈ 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 လႆႈ။ ယိပ်းလႄႈ ယိပ်းလီလီ။ ၶိင်းဝီႉ။ ဢီႈသင်ၶႃႈ။ ၼႆႉ ႁဝ်းၼႆႉ ဢမ်ႇၸႂ်ႈၼၢင်းပတူင်ႇမႃႇ ဢမ်ႇၸႂ်ႈဝႃႈ ႁႂ်ႈလုၵ်ႉလုၵ်ႉၵမ်းၵမ်းၸိူင်ႉၼႆၼႃႇ။ ပေႃးဝႃႈမိပ်ႇၼႆၵေႃႈ ႁႂ်ႈမၼ်းမိပ်ႇႁႅင်းႁႅင်းၸိူင်ႉၼႆ လႆႈ လႆႈ ႁႂ်ႈမၼ်းတေၵူၼ်ႈမၼ်းၼႃႇ။ လႆႈ လႆႈ လႆႈ။ ဢေႃႈ။ ႁူဝ်း လုၵ်ႈဢွၼ်ႇဢိူၺ်း လုၵ်ႈဢွၼ်ႇ ပေႃးၵိၼ်ယဝ်ႉၵေႃႈလဵၼ်ႈ ပေႃးလဵၼ်ႈယဝ်ႉၵေႃႈမႃးၼွၼ်း။ ႁၢႆး ၸၢႆးၼိုင်ႈ ၸၢႆးသွင် ၸၢႆးသၢမ် မိူဝ်ႈၶမ်ႈဝႃး မီးလွင်ႈၸႂ်လမ်သေတႃႉၵေႃႈ ပေႃးဝႃႈတိုၼ်ႇမႃးတဵမ်ၸဝ်ႉ လိုမ်းပႅတ်ႈတင်းသဵင်ႈတင်းမူတ်းၸိူင်ႉၼႆ။ ႁၢႆး သိုၵ်းႁၢၼ်ပဵၼ်သင်လႄႈ ဢမ်ႇပႆႇမႃးဢဝ်မွၵ်ႇလၢၼ်ၼႆႉ။ ႁၢႆး လၢၼ်ၶဝ်ၼွၼ်းဝႆႉၸိူင်ႉၼႆၵေႃႈလီယဝ်ႉၼႃႇ၊ ၼၢႆးၼႆႉၵေႃႈ တေၵႂႃႇလပ်းၵမ်းၼိုင်ႈ။ ၼၢႆးၵေႃႈႁိူဝ်ႉၼႃႇယဝ်ႉ။ ၸဝ်ႈၸၢႆးဝၼ်းထီႇပႃးၵေႃႈ ယွၼ်ႉပိူဝ်ႈဝႃႈ တႃႇထိုင်ၵေႃႈပဵၼ်ၼႃႈၼႃႇၼႃႇ ထိုင်တီႈပေႃးလႆႈလၵ်ႉဢွၵ်ႇ တီႈၼႂ်းႁၢင်ႈႁိူၼ်းႁေႃ ၽွင်းမိူဝ်ႈတူဝ်မႄႈၼၢႆးထဝ်ႈ ၼွၼ်းမွႆးလပ်းၵျေႃႇၸႂ်သိူဝ်း။ ၼွင်ႉသီႇၵေႃႉၼႆႉၵေႃႈ ၸင်ႇလႆႈလၵ်းၶႃႈၼႂ်း လူင်းပႃႇထိူၼ်ႇလိုၵ်ႉ ထိုင်တီႈၽႅဝ်ၶႃႈၼႂ်းပႃႇလူင်ၶိူဝ်း။ ၵမ်းၼႆႉတူၺ်းလႄႈ ၶဝ်ဝႃႈၼႆၵေႃႈ ယိၼ်းမူၼ်ႈသိူဝ်းၼႃႇ တၵ်းလႆႈထူပ်းႁူပ်ႉၸူး ၵေႃႉပဵၼ်ၼွင်ႉ ၶမ်ႈၼႆႉမႃးတႃႇၽွင်းမိူဝ်ႈယၢမ်းၼၼ်ႉ။ သမ်ႉဝႃႈၶဝ်ၼႆႉပဵၼ်ၼိူဝ်ႉလိူတ်ႈလဵဝ်ဝႃႈၼႆၵေႃႈဢမ်ႇႁူႉ ၵူၺ်းၵႃႈဝႃႈ ၸႂ်ၼႆႉၵူၺ်းယဝ်ႉ ထိုင်ၶႂ်ႈတဵဝ်းႁွတ်ႈၸူးၼႃႈ ထိုင်တီႈတမ်ၵႂႃႇ ၽႅဝ်ႁွတ်ႈၸူးထိုင်ၼၼ်ႉယဝ်ႉ။ ၼႃႈၶႃႈ ၼႃႈပတူဝ်ႇမႃး ၼႃႈပတူဝ်ႇမႃးၶႃႈ ၼႃႈ ၼိုင်ႈ သွင် သၢမ် သီႇ ၼႃႈၶႃႈ မႃးႁႃၼႃႈယဝ်ႉ ၸွင်ႇၸႂ်ႈႁိုဝ်ၼႆ ၼိုင်ႈ သွင် သၢမ် သီႇ ဢေႃႈၶႃႈ။ ဢူဝ်း ၶိင်းၼႆႉ ဢူဝ်း ၶိင်းၼႆႉ ၶိင်းၼႆႉ ႁၼ်ႁိုဝ် ႁၼ်ႁိုဝ် ပေႃးပဵၼ်ၸိူင်ႉၼႆတႄႉ ၵႂႃႇႁွင်ႉၵူၼ်းမႃးယွပ်းၶဝ်ဝႆးဝႆးဢိတ်းၼိုင်ႈလႄႈ ဢေႃႈ ၵွင်ၶဝ်ႁဵတ်းလႆႈလႄႈၼႃႇ။ ၸွင်ႇမၼ်းတေလီၼႆႁႃႉ ၼၢႆးထဝ်ႈ။ ၶိင်းဝိ။ ဢူဝ်း ဢူဝ်း ဢေႃႈၶႃႈ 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 ၵႂႃႇၼႄႇ ၵႂႃႇၼႄႇ။ ၵႂႃႇ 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 ဝႆးဝႆးဢိတ်းၼိုင်ႈလႄႈ ႁဵတ်းလႆႈလႄႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၼႆႉ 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 ၵမ်းၵွၼ်ႇ တေၶၢမ်ႈမႃးႁဵတ်းသင်တီႈၼႆႈၼႆႉ။ မၼ်းဢမ်ႇၸႂ်ႈတၢင်းမၼ်း တၢင်းပုၼ်ႉၼႆႉ တၢင်းၶႂႃမၼ်းၵႂႃႇ။ ၵႂႃႇ ၵႂႃႇ။ ႁိူၺ်း ၶိုတ်းၸႂ်ၵဝ်သေဢိတ်းၼၼ်ႉယဝ်ႉ။ မႃး ဢွၼ်ၵၼ်ၵွၼ်ႇၼႃႈ တၢင်းပုၼ်ႉၵွၼ်ႇၼႃႈ။ ၼႆႉ လၢၼ်ၶဝ် ဢွၼ်ၵၼ်ၵိၼ်ၵူၺ်ႈၵွၼ်ႇလႄႈၼႃႈ။ ယိၼ်းၸူမ်းယဝ်ႉၶႃႈၼႃႈ။ ပဵၼ်သင်လႄႈ ႁၢႆၵႂႃႇ ပေႃးတၢင်းႁိုင်လႃႇ။ ၼိုင်ႈ သွင် သၢမ် သီႇ ၵွပ်ႈဝႃႈ ပူႇတၢင်းၼႆႉ ဢမ်ႇပၼ်မႃးၶႃႈဢေႃႈ။ ဝၢၼ်တႄႉယဝ်ႉ။ ၵူၺ်ႈတီႈႁိူၼ်းၼႃႈၼႆႉ ဝၢၼ်လိူဝ်သေပိူၼ်ႈၶႃႈ။ ၵွပ်ႈဝႃႈ ပူႇတၢင်းၼႆႉ ၵူဝ်ႁဝ်းပွၵ်ႈမိူဝ်းႁိူၼ်းၶၢမ်ႈ ၸိူင်ႉၼႆၶႃႈဢေႃႈၼႃႈ။ တီႈတႄႉ ပေႃးဝႃႈဢမ်ႇမီး ၶိင်းၶဝ်ႈႁူဝ်လွၵ်းၸိူဝ်းၼၼ်ႉ မၼ်းယွပ်းတူဝ်ႁဝ်းၵွၼ်ႇ ပွၵ်ႈမိူဝ်းႁိူၼ်းၶၢမ်ႈၼင်ႇၵဝ်ႇ။ ယဝ်ႉၵေႃႈ မီးၽီၵွၼ်ႇၶႃႈဢေႃႈၼႃႈ၊ မီးတင်းၽီၸႂ်လီ ၽီႁၢႆႉ။ မီးၵူၼ်းယွပ်းတူဝ်လၢၼ်ၶဝ် ၸွင်ႇၸႂ်ႈႁိုဝ်ၼႆ။ ၸႂ်ႈၶႃႈဢေႃႈ။ ပဵၼ်ၽႂ်။ ဢမ်ႇႁူႉၶႃႈ။ ပဵၼ်ၽူႈယႂ်ႇ ႁူဝ်လွၵ်းလွၵ်း သၢမ်ၵေႃႉၶႃႈဢေႃႈ။ လူဝ်ႇလႆႈပဵၼ်ၸိူင်ႉၼႆဢိူဝ်ႈၼႃႇလၢၼ်ဢိူၺ်း။ ပေႃးဝႃႈပဵၼ်ၸိူင်ႉၼႆ ၵူႈဝၼ်းၼႆတႄႉ ၶႅၼ်းၸႂ်ဢိတ်းၼိုင်ႈ။ ၼၢႆး ႁၢင်ႈႁႅၼ်းဝႃႈၶႃႈၼႆႉမေႃ။ ဢေႃႈ ႁၢင်ႈႁႅၼ်းယဝ်ႉ မႃး မႃး ၼၢႆးပိူင်ႇ ၵဵပ်းမိူဝ်ႈၵႆႈပုၼ်ႉ ဢိူဝ်ႈ ၼႆႉၼႃႇ။ မႃးဢဝ်ၵႂႃႇလႄႈၼႃႇ။ ဢေႃႈၶႃႈ။ ႁၢင်ႈႁႅၼ်းဝႆႉၶႅမ်ႉလႅဝ်ယဝ်ႉ။ ဢဝ်ၵႂႃႇလႄႈ။ ဢဝ်လီလီၼႃႇ ဢဝ်လီလီ။ ဢေႃႈၶႃႈ။ ၼၼ်ႉဢၼ် ၼႆႉၶႃႈ။ ယိၼ်းၸူမ်းယဝ်ႉၼႃႇ။ မိူဝ်းလွႆးလွႆးၼႃႇ။ ႁၢႆး ၼႃႈလီႁၵ်ႉတႄႉယဝ်ႉ လၢၼ်ဢွၼ်ႇၶဝ်ၼႆႉ။ ပႅၵ်ႇပိူင်တႄႉၼၼ်ႉယဝ်ႉ။ ၶဝ်တေမႃးယွပ်း ၼိုင်ႈ သွင် သၢမ် ၵႂႃႇႁဵတ်းသင်။ ၵႂႃႇၶၢႆၵိၼ်ၼၼ်ႉၼႃႇ ၸၢင်ႈတေႁဵတ်းသင်။ ဢူၺ်း ဢူၺ်း ၼၢႆး ၼႆႉ ၼၢႆးတေႁဵတ်းသင်ၶႃႈ။ ဢၢႆႈလူင် ၵႂႃႇယွပ်းလွၼ်ႉၶီႇၵေႃႉၼၼ်ႉ ယႃႇၶႃႈၼႃႇ ၼၢႆး။ ဢူၺ်း ယႃႇၶႃႈၼႃႇ။ ပႆ ၵႂႃႇ ယႃႇပေၼၼ်ႉၼႃႇ ၼႃႇ ၼႃႇ ၵႂႃႇၼၼ်ႉ ၼႃႇ ယႃႇပေမႃး ယွပ်းမၼ်းဝႆႉၵမ်းလဵဝ် ယွပ်းမၼ်းဝႆႉ ယွပ်းမၼ်းဝႆႉ ပွႆႇမၼ်းမႃးၵွၼ်ႇၼႃႇ။ ယွပ်းလွၼ်ႉၼၼ်ႉဝႆႉလႄႈၼႃႇ။ ၼၢႆးၶႃႈ ပူႇၶႃႈ ပူႇပွႆႇၶႃႈလႄႈၼႃႇ ၶႃႈတေၵႂႃႇၸွမ်းလင်လုၵ်ႈဢွၼ်ႇၶဝ်။ မႃး ႁၼ်ထိုင်ၵၢင်ၸႂ်ႁဝ်းဢိတ်းၼိုင်ႈလႄႈၼႃႇ။ မိူဝ်ႈလဵဝ်ၼႆႉ ႁဝ်းတေလႆႈၸွမ်းၼင်ႇၵႂၢမ်းသင်ႇ ပၼ်ၶႃႈၼၼ်ႉၵူၺ်းယဝ်ႉ။ ၼၢႆး ပွႆႇ။ ဢူဝ်း ဢူဝ်း ဢူဝ်း။ ၼိုင်ႈ သွင် သၢမ် သီႇ မႃးတီႈလႄႈ ၼွင်ႉ လႄႈ ဝႆးဝႆးလႄႈၼႃႇ။ ဢူၺ်း မႃးတီႈၼွင်ႉသီႇ ဢူၺ်း ပႂ်ႉၶႃႈၵွၼ်ႇ မႃးတီႈလႄႈ။ ႁိူၺ်း ၵွၼ်ႇၸႂ်ႈ။ ဢူၺ်း မႃးတီႈလႄႈ။ ဢူၺ်း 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 ယွပ်းမၼ်းဝႆႉ ယွပ်းႁႂ်ႈလႆႈလႆႈၼႃႇ။ ဢူၺ်း ၼွင်ႉသီႇ မႃးတီႈလႄႈ ပႂ်ႉၶႃႈၵွၼ်ႇ ပီႈၼိုင်ႈ ပီႈသွင် ပီႈသၢမ် မႃးတီႈလႄႈၼွင်ႉ ပႂ်ႉၶႃႈၵွၼ်ႇ။ ဢူၺ်း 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 မႃးတီႈလႄႈ။ ယွပ်း ယွပ်းႁႂ်ႈလႆႈလႆႈၼႃႇ ယႃႇပေပွႆႇလွတ်ႈ ယွပ်း မႃးတီႈလႄႈ ၼွင်ႉသီႇ မႃးတီႈလႄႈ ၼွင်ႉသီႇ။ ယွပ်း ယွပ်းႁႂ်ႈလႆႈလႆႈၼႃႇ။ ယွပ်း ယွပ်းႁႂ်ႈလႆႈလႆႈၼႃႇ။ ဢူၺ်း ဢူၺ်း ႁႃး ၸွႆႈဢိတ်းၼိုင်ႈ ၼွင်ႉသီႇ ၼွင်ႉသီႇ ၸွႆႈဢိတ်းၼိုင်ႈ ၼွင်ႉသီႇ မႃးလႄႈၶႃႈၵႂႃႇ။ ဢူၺ်း ၼႃႇ ၸွႆႈၼႃႇ ၶဝ်ႈမႃးယဝ်ႉ။ တေပႆၵႂႃႇၼၼ်ႉလႃႇ။ ဢူၺ်း ၼၢင်းပတူင်ႇမႃး သမ်ႉတေမႃးႁွင်ႉႁႆႈယူႇႁဵတ်းသင်ယဝ်ႉလႃႇ။ လုၵ်ႈၼႆႉၵေႃႈ တႃႇဢမ်ႇၸႂ်ႈလုၵ်ႈသူၸိူင်ႉၼႆ ပဵၼ်သင်လႄႈမႃးႁႃတိူဝ်ႉၸႂ်ယူႇ။ ပူႇႁဝ်းဢမ်ႇဢဵၼ်းလူပေႃႈမႄႈလုၵ်ႈဢွၼ်ႇၶဝ်ၶႃႈ။ ဝႃႈၵၢပ်ႇၼႆႁႃႉ ၼၢႆးၸၢမ်ၶမ်းၵေႃႈႁဵတ်းဝႆႉ ႁႂ်ႈမၼ်းႁပ်ႉဢဝ်ႁင်းၵူၺ်းမၼ်းလႄႈ ဝႃႈၵၢပ်ႇဢၼ်ၼႆႉ။ ၶီႈဝီႈ။ ဢူၺ်း ဢူၺ်း ဢူၺ်း။ သူဝႃႈလႄႈ ႁႂ်ႈႁပ်ႉဢဝ်ဝႃႈၵၢပ်ႇဢၼ်ဝႃႈၼႆႉ ႁႃႉ လၢတ်ႈမႃး။ ဢေႃႈ ႁွင်ႉဝႃႈသင် ႁွင်ႉဝႃႈသင်။ လီၸင်း လီၸင်းတႄႉတႄႉၼၼ်ႉယဝ်ႉ မႃးႁႃ ပႆဢိူၼ်ႈပႆဢွၼ်ႇ မႃးႁဵတ်းၼႃႈဢူၼ်ႈၼႃႈဢွၼ်ႇ တိူဝ်ႉၸႂ်ႁႆႈယူႇၸိူင်ႉၼႆၼႆႉ။ မႄႈတႄႉတႄႉ မၼ်းတၢႆတင်းတဵမ်ႁႆႈၵႃႈၼႆႉၵွၼ်ႇယဝ်ႉ။ ႁိူၺ်း မၼ်းပႄႉမႃး ဢမ်ႇထုၵ်ႇၸႂ်ၵဝ် ၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ။ လီၸင်း ၶႂၢင်ႁူၶႂၢင်တႃၵဝ်ယူႇ ၵူႈၶၢဝ်းယၢမ်းၼၼ်ႉယဝ်ႉ။ မႄႈၸၢမ်ၶမ်းဢိူၺ်း။ ဢီႈသင်လႃႇ။ ႁဝ်းၶႂ်ႈဝႃႈၼႆ သူဢမ်ႇၵူဝ်ဝူတ်ႈၵူဝ်တၢမ်ႇသေဢိတ်းယဝ်ႉၼႆ။ ဝူတ်ႈတၢမ်ႇဢီႈသင်လႃႇ။ ႁႃႉ ၼႆႉႁႃႉပဵၼ်ဝူတ်ႈ ၼႆႉႁႃႉပဵၼ်တၢမ်ႇ။ ဝူတ်ႈတၢမ်ႇ ဢၼ်ဝႃႈၼႆႉ ပွႆႇမၼ်းမႃးထိုင်တီႈတူဝ်ႁဝ်းၵေႃႈ ပဵၼ်သၢင်သၢမ်။ ဢူၺ်း ႁဝ်းလႆႈမႃးသၢမ်ထူင် သၢမ်ထူင် ႁၼ်ႁိုဝ် ၸွင်ႇႁၼ်ႁိုဝ်။ ႁၼ်ဢီႈသင်လႃႇ။ ႁၼ်ဢီႈသင်လႃႇ။ ႁၼ်ဢီႈသင် သၢမ်ထူင်ၼႆႉ။ ဢူၺ်း သၢမ်ထူင် လုၵ်ႈဢွၼ်ႇသမ်ႉ မီးသီႇၵေႃႉ ဢၢႆႈလူင်ၼႆႉ မၼ်းၵိၼ်ႁူဝ်ၵဝ်ၵႂႃႇၸိူင်ႉၼႆ။ ဢူၺ်း ၵဝ်တေယွမ်းမၼ်းဢမ်ႇလႆႈ မၼ်းတေႁဵတ်းႁၢႆႉၼိူဝ်ၵဝ်ၸိူင်ႉၼႆတႄႉ ၵဝ်လူဝ်ႇလႆႈၵႂႃႇလၢတ်ႈၶိုၼ်းၵမ်းလဵဝ်ၼႆၼႃႇ။ မၼ်းတေလႆႈႁူႉလွင်ႈၵဝ်ယူႇ။ ဢူၺ်း ပႃႈၸၢမ်ၶမ်း ဢူၺ်း။ ဢၢႆႈလူင် ယွပ်းလွၼ်ႉသီႇၵေႃႉၼႆႉဝႆႉၵမ်းလဵဝ်လႄႈၼႃႇ။ ယႃႇၼႃႇ မၼ်းၵေႃႈ မၼ်းမီးၽႂ်ႁႂ်ႈလႆႈလူး ပႆၵႂႃႇႁႂ်ႈမၼ်းၵေႃႈၼႃႇ။ ႁေး ဢၢႆႈလူင် ၵႂႃႇလႄႈ ၵႂႃႇတၢင်းၸွမ်းႁႂ်ႈလႆႈ ႁွင်ႉမၼ်းဝႆႉ။ ၼိုင်ႈ သွင် သၢမ် သီႇ ၽူႈသုမ်းၵူၼ်းႁၢႆႉၶဝ် တေယွမ်းၶဝ်ၵႂႃႇတႄႉတႄႉယဝ်ႉ။ ဢမ်ႇလႆႈ၊ ပေႃးဝႃႈႁဝ်းဢွၵ်ႇၵႂႃႇတီႈၼႆႈ ႁဝ်းတေႁဵတ်းၸိူင်ႉႁိုဝ်ၸွႆႈ ၼိုင်ႈ သွင် သၢမ် သီႇ လႆႈယဝ်ႉ။ ႁဝ်းလူဝ်ႇလႆႈသွပ်ႇၶၢဝ်ႇႁႂ်ႈႁူႉ။ မူႇၸုမ်းၶဝ်ၼႆႉ တေယွပ်းၶဝ်သီႇၵေႃႉၵႂႃႇဝႆႉတီႈလႂ်။ ไอ้คนคนเนี้ย มันไม่ใช่วาทิต เป็นอย่างนี้เพราะใคร ไม่ใช่เพราะลูกแกเหรอ จัดการสักคืนนี้เลยสิ ตายหมดทั้งคันรถยิ่งดี ဢိူၺ်း ၼၢႆးထဝ်ႈ ဢိူၺ်း။ ဢဝ် ဢီႈသင်လႃႇ မႃးယဝ်ႉၼႄႇ။ ၼၢႆးထဝ်ႈ ၼၢႆးထဝ်ႈ ႁဝ်းပွၵ်ႈမႃးၶိုၼ်းယဝ်ႉ။ ႁဝ်းတေလူင်းမႃးၼႃႇ။ ဢဝ် ပဵၼ်ႁိုဝ်လႃႇ ၼၢႆးထဝ်ႈ၊ သူၼွၼ်းဢိမ်ႇယဝ်ႉၼႄႇ မိူဝ်ႈၼႆႉ ၼွၼ်းယူႇတင်းဝၼ်း။ ၵေႃႈၸႂ်ႈဢိူဝ်ႈ၊ ယွၼ်ႉပိူဝ်ႈဝႃႈ လၢၼ်ႁဝ်းၼႆႉၵေႃႈ လပ်းလႅမ်တႄႉၼၼ်ႉယဝ်ႉ။ ၸွင်ႇသူႁူႉလႄႈ ၶဝ်ၼွၼ်းယူႇတင်းဝၼ်းၸိူင်ႉၼႆ ဢမ်ႇၵႂႃႇတၢင်းလႂ်။ ၶဝ်ၼႆႉၵေႃႈ လႆႈတမ်းၸႂ်သေၵေႃႈ ၼွၼ်းလပ်းၵႂႃႇၸိူင်ႉၼႆဢိူဝ်ႈ။ လီၼႃႇ။ ၼႆႉ ႁဝ်းၼႆႉၵေႃႈ သိုဝ်ႉၶဝ်ႈမုၼ်းမႃးတင်းၼမ်ၼၼ်ႉယဝ်ႉ။ တႃႇတေလဵင်ႉလွၼ်ႉတင်းသီႇႁွင်ႉၶဝ်မႃးလႄႈၼႃႇ။ ၵႂႃႇပူၵ်းၶဝ်မႃးလႄႈ ၵိၼ်ၼမ်ႉၵိၼ်။ ႁဝ်းတေၵႂႃႇပူၵ်းၶဝ်လႄႈၼႃႇ။ ဢိူဝ်ႈ ၸၢႆးၼိုင်ႈ ၸၢႆးသွင် ၸၢႆးသၢမ် ၸၢႆးသီႇ ဢိူဝ်ႈ ၵူႈသူသိုဝ်ႉၶဝ်ႈမုၼ်းမႃးၼႆႉ လုၵ်ႈမႃးၵိၼ်ၵွၼ်ႇလႄႈ။ ႁၢႆး ၶိင်းထဝ်ႈ ဢူၺ်း ႁႃး ၶိင်းထဝ်ႈ ၶိင်းထဝ်ႈ သူမႃးတီႈၼႆႈၵွၼ်ႇလူး။ ဢူၺ်း ၼႆႉ ႁိူၺ်း။ ပဵၼ်သင်ယဝ်ႉလႃႇ။ ႁိူၺ်း ၵေႃႉလူၺ်ႈဢွၼ်ႇသီႇၵေႃႉၼႆႉၼႃႇ တူၺ်းၵွၼ်ႇလူး ယွၵ်ႇလႅၼ်ႁဝ်းသေယဝ်ႉၵေႃႈ ပၢႆႈၵႂႃႇလႄႇ။ ႁိူၺ်း ႁိူၺ်း သူၼႆႉငိူဝ်ႈတႄႉၼၼ်ႉယဝ်ႉ ႁဵတ်းႁႂ်ႈလွၼ်ႉလႆႈယွၵ်ႇလႅၼ်သူၵႂႃႇၸိူင်ႉၼႆ။ ဢိူဝ်ႈ ၽႂ်လႆႈသမ်ႉတေႁူႉလႃႇ ႁဝ်းဝူၼ်ႉဝႃႈၶဝ်ၼႆႉ ၼွၼ်းလပ်းယဵၼ်လီယူႇတီႈၼႆႈၸိူင်ႉၼႆၵူၺ်းဢေႃႈ။ ႁိူၺ်း ၸိူင်ႉၼၼ်ယဝ်ႉ ပိူၼ်ႈႁွင်ႉဝႃႈ ၵူၼ်းထဝ်ႈငိူဝ်ႈ တၢင်းႁူႉဢမ်ႇၶိုၼ်ႈလုၵ်ႈဢွၼ်ႇ။ ၼႆႉ ၶိင်းထဝ်ႈဢိူၺ်း သူၵႂႃႇၸွမ်းၶႆႈလၢၼ်ႁဝ်းဢိတ်းၼိုင်ႈလႄႈ။ မိူဝ်ႈလဵဝ်ၼႆႉႁႃႉ ဢိူၺ်း ႁဝ်းဢမ်ႇၵႂႃႇလႆႈၼႃႇ ႁဝ်းၼႆႉၵေႃႈ တိုၵ်ႉႁိူဝ်ႉမႃးၵူၺ်း။ မိူဝ်ႈလဵဝ်ၼႆႉတႄႉ ႁဝ်းတေလိုဝ်ႈႁိူဝ်ႉၵႂႃႇၼႃႇ။ ႁဝ်းမႆႈၸႂ်တွၼ်ႈတႃႇလၢၼ်ႁဝ်းဢိူဝ်ႈ ၶိင်းထဝ်ႈ။ မႆႈၸႂ်တႃႇလၢၼ်ၼႆႁႃႉ မႆႈၸႂ်တႃႇလၢၼ်ၼႆႁႃႉ။ ႁဝ်းၸႂ်ႉသူယူႇႁိူၼ်း ပႂ်ႉလုမ်းလႃးတူၺ်းထိုင်လၢၼ်ဢွၼ်ႇၶဝ်ၵူၺ်း သမ်ႉလႆႈၸိူင်ႉၼႆ ပွႆႇၶဝ်လၵ်ႉပၢႆႈၵႂႃႇၵွၼ်ႇ။ ဢိူဝ်ႈ ႁဝ်းဝႃႈတႄႉ ၶဝ်ၼႆႉၵေႃႈ တေဢမ်ႇၵႂႃႇတၢင်းလႂ်ၼင်ႇၵဝ်ႇ တေၵႂႃႇလႄႇထိူၼ်ႇႁိမ်းႁွမ်းၸိူဝ်းၼႆႉၵူၺ်းၼင်ႇၵဝ်ႇဢိူဝ်ႈၼႆၼႃႇ။ ဢမ်ႇႁိုင်သင် ၶဝ်ၼႆႉၵေႃႈ တေပွၵ်ႈမႃးၶိုၼ်းယူႇ။ ၵွပ်ႈဝႃႈၶဝ်ႁူႉ ၶဝ်မီးတၢင်းၽိတ်းဢၼ်ဝႃႈၼၼ်ႉဢိူဝ်ႈၼႃႇ။ ပႂ်ႉတူၺ်းၼႃႇ ပွႆႇႁႂ်ႈၶဝ်ပွၵ်ႈမႃးၶိုၼ်းၵွၼ်ႇ။ ႁဝ်းတေႁႅမ်ပၼ်ၶဝ်ႁႂ်ႈၸဵပ်းၸဵပ်း ႁႂ်ႈပူၼ်ႉလႃႈ ယွၼ်ႉပိူဝ်ႈၶဝ်ဢွၼ်ၵၼ်ယွၵ်ႇလႅၼ်ႁဝ်း။ ႁႂ်ႈမၼ်းပဵၼ်ၸိူင်ႉၼၼ်သေၵမ်းလႃႈၼႃႇ။ ယွၵ်ႇလႅၼ်ႁဝ်းလႄႈ မၼ်းၸင်ႇလႆႈယွၵ်ႇလႅၼ်ၸိူင်ႉၼႆၵူၺ်းၼင်ႇၵဝ်ႇဢေႃႈ။ ႁိူၺ်း ဝႃႈ ယွၵ်ႇလႅၼ်ၵၼ်လႆႈတႄႉယဝ်ႉ။ ၼႃႉၶႃႈ ပၼ်ႁဝ်းၵိၼ်ၼမ်ႉဢိတ်းၼိုင်ႈ။ ႁဝ်းတွင်ႉမႆႈၶဝ်ႈ တွင်ႉမႆႈၼမ်ႉ။ ဢမ်ႇပၼ်ၵိၼ်။ ၼႃႉ ပွႆႇႁႂ်ႈလုၵ်ႈဢွၼ်ႇ ဢိုပ်းၶဝ်ႈဢိုပ်းၼမ်ႉ ၸိူင်ႉၼႆလႆႈဝူတ်ႈဢိူဝ်ႈၼႃႇ။ ၸၢတ်ႈၼႃႈ ၼႃႉတေလႆႈယၢပ်ႇၽိုတ်ႇလိူဝ်သေႁင်းၵွၼ်ႇ။ မႂ်းမႃးၶၢမ်ႇၵိၼ်ၵေႃႈၵွၼ်ႇႁႃႉ ႁႃႉ။ ယႃႇပေလၢတ်ႈတေႃႇမၼ်းယဝ်ႉ ၵူၼ်းၸိူင်ႉၼင်ႇမၼ်းၼႆႉ လၢတ်ႈတေႃႇၵေႃႈ ဢမ်ႇႁူႉလွင်ႈတၢင်းမၼ်းၼင်ႇၵဝ်ႇ။ ႁိူၺ်း။ ဢူၺ်း။ ၼႆႉၼႆႉ ဢၢႆႈလူင် ဢၢႆႈလူင် ၵိုတ်း ၵိုတ်း ၵိုတ်းၵမ်းလဵဝ်ၼႃႇ။ မႂ်းတေႁဵတ်းႁၢႆႉၶဝ်ဢွၼ်ႇတႄႉ ဢမ်ႇလႆႈၼင်ႇၵဝ်ႇ။ ပေႃးဝႃႈမႂ်းႁႂ်ႈၶဝ်ၸဵပ်းၵႂႃႇတႄႉ ဢမ်ႇလႆႈၼႃႇ။ လွၼ်ႉၸိူဝ်းၼႆႉ ၶဝ်ႁၢႆႉတႄႉ ပႃႈမႃးၼႃႇ မႃးၵႆႉလႆႈ။ မၼ်းၵေႃႈႁၢႆႉမိူၼ်ၵၼ်ၼၼ်ႉယဝ်ႉ။ ၼႆႉ ဢဝ်မႃး ဢဝ်မႃးထႅင်ႈထူင်ၼိုင်ႈ မႂ်းယႃႇပေမႃးထႅင်ႈၵဝ်။ ၼႆႉ တေလႆႈမီးသီႇထူင် ပဵၼ်သင်မႂ်းမႃးပၼ်ၵဝ်သၢမ်ထူင် ၸိူင်ႉၼႆၵူၺ်း မႂ်းၵေႃႈၶီႈလႅၼ်တေႃႇၵဝ်ၼင်ႇၵဝ်ႇ ဢၼ်ၼႆႉၼႃႇ။ ၸဝ်ႈ ပဵၼ်သင်မႂ်းႁဵတ်းၸိူင်ႉၼႆလႃႇ။ ဢမ်ႇၸႂ်ႈ မႂ်းလူဝ်ႇလႆႈပၼ်ၵဝ်ထႅင်ႈထူင်ၼိုင်ႈ ၸိူင်ႉၼႆဢေႃႈ။ ၸဝ်ႈ ၸဝ်ႈ ပၼ်မႃးၶႃႈလႃႈ ဝႆႉလူး ၵဝ်တေသိုဝ်ႉပၼ်ၼႃႇ။ ဢူၺ်း ဢမ်ႇလႆႈ ပဵၼ်ႁိုဝ်မႃးၵေႃႈ ၵႃႈယဝ်ႉ မီးသီႇၵေႃႉၵေႃႈ သီႇထူင်ၼၼ်ႉယဝ်ႉဢႃႈ။ မႂ်းယႃႇမႃးၵိၼ်ႁူဝ်ၵဝ်ၸိူင်ႉၼႆၼႃႇ။ ဢဝ်မႃးၶိုၼ်းၼႄႈ ပေႃးဝႃႈဢမ်ႇပၼ်တႄႉ ဢမ်ႇလႆႈၵူၺ်းၼႃႇ။ ဢိူဝ်ႈ ဢမ်ႇလႆႈပႃး ၶႃႈၵေႃႈဢမ်ႇမီးလူး။ ယၢင်ႇမီးလႃႈ မီးတႄႉဢမ်ႇလႆႈၼႃႇ မႂ်းလူဝ်ႇလႆႈပၼ်ၵဝ်ၵမ်းလဵဝ်ၼၼ်ႉၼႃႇ။ ဢူၺ်း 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 လႆႈပႆဢႃႈ။ လမ်းလမ်း လမ်းႁႂ်ႈလႄႈ လမ်းႁႂ်ႈလႄႈ ယႃႇပေႁႂ်ႈလွၼ်ႉၸိူဝ်းၼႆႉလွတ်ႈၼႃႇ လမ်းႁႂ်ႈလႄႈ လမ်းႁႂ်ႈလႄႈ လမ်းႁႂ်ႈလႄႈ။ ဢၼ်ပၢႆႈပူၼ်ႉၵဝ်ယူႇၼႆႉၼႃႇႁႃႉ။ ဢိူဝ်ႈ ၵိုတ်း ၵိုတ်း ၵိုတ်း။ ဢိူဝ်ႈ ယႃႇ ဢဝ်လႄႈ ၼွင်ႉၶႃႈ ပီႈၶႃႈ ပွႆႇၼႃႇ ပွႆႇ။ ဢၼ်ပၢႆႈၸႂ်ၼႃႇ။ ဢိူဝ်ႈ ၼႆႉ ယႃႇၼႃႇ ယႃႇပႆႇၼႃႇ ယႃႇပႆႇၼႃႇ ယႃႇပႆႇၼႃႇ။ ဢၼ်ၸိူဝ်းၼႆႉ ယႃႇၼႃႇ ၼႃႇ ၵိုတ်း ယႃႇပေႁဵတ်းသင်ၼွင်ႉသီႇႁဝ်းၼႃႇ ႁဝ်းယၢမ်ႈသုမ်းယဝ်ႉ။ ၸဝ်ႈၶႃႈဢေႃႈၼႃႇ ယႃႇပေႁဵတ်းသင်ၼွင်ႉသီႇႁဝ်း ပေႃးဝႃႈၶႂ်ႈယၢမ်ႈၼႆၵေႃႈ ယွမ်းႁဝ်းၵႂႃႇလႄႈ ႁဝ်းယၢမ်ႈသုမ်းယဝ်ႉ။ ၼႃႇ ယႃႇပေႁဵတ်းသင်ၼွင်ႉသီႇၼႃႇ ပေႃးဝႃႈသူႁဵတ်းႁၢႆႉၼွင်ႉသီႇတႄႉ ႁဝ်းတေၸွပ်ႇတႅၼ်းသူၵူႈၶၢဝ်းယၢမ်းယဝ်ႉ။ ဢူၺ်း ၶႅၼ်းတေႃႈပွႆႇၼွင်ႉသီႇဢိတ်းၼိုင်ႈ။ ဢိူဝ်ႈ လဵဝ် သူတေလႆႈပၼ်ၶေႃႈမၼ်ႈၸႅင်ႈၵဝ်ၼႃႇ။ ဢေႃႈၶႃႈ လႆႈယူႇ လႆႈယူႇ။ ဢူၺ်း ၼွင်ႉသီႇ ဢူၺ်း မႃး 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 မႃး။ ႁဝ်းယၢမ်ႈသုမ်းယဝ်ႉ။ လုၵ်ႉၵမ်းလဵဝ် လုၵ်ႉၵမ်းလဵဝ် လူဝ်ႇလႆႈ မႃး လဵဝ်ၼႆႉၼႃႇ။ ဢူၺ်း မႃး ၵႅၼ်ႇၵႅၼ်ႇၼႃႇ ၵမ်းၼႆႉ။ ဢူၺ်း ယႃႇပေမႃးႁႃႁွင်ႉႁႃႁႆႈယဝ်ႉ ၵွၼ်ႇ ဢီႈသင်ၵေႃႈႁူႉယဝ်ႉ။ မေႃလၵ်ႉလွင်ႈပၢႆႈၸိူင်ႉၼႆၼႆႉ မၼ်းႁႂ်ႈမၼ်းလႄႈၼႃႇ မၼ်းလီလီ။ ဢိူဝ်ႈ လႄႈ ၵွပ်ႈၼႆတႄႉ တေပွႆႇလွတ်ႈလႆႈၼႆၵူၺ်းၼႃႇ မၼ်းလီလီလႄႈ။ ဢိူဝ်ႈ ဢဝ်လႄႈၸွမ်း။ ယႃႇၼႃႇ ဢူၺ်း မႃး ၼႆႉ ဢဝ်ၵႂႃႇ ၵမ်းၵမ်းၵွၼ်ႇ ဢၢႆႈလူင် မႂ်းလူဝ်ႇပၼ်ၵဝ်ထႅင်ႈထူင်ၼိုင်ႈ ဢဝ်မႃး ဢဝ်မႃးၵမ်းလဵဝ် မီးသၢမ်ထူင်ဝႆႉလႄႈၵေႃႈ။ ဢိူဝ်ႈ ပႃးတီႈၸဝ်ႈသထေးလူင်ၼၼ်ႉၼႃႇ ၶႃႈမီး။ ဢဝ် ဢၢႆႈလူင် ၼႆႉ မႂ်းတေႁဵတ်းၸိူင်ႉၼႆလႆႈၼႃႇ ဢၢႆႈလူင် ပွၵ်ႈမႃးၶိုၼ်းၵွၼ်ႇ။ ဢိူဝ်ႈ မႃး။ ဢူၺ်း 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 ပွၵ်ႈမႃးယဝ်ႉၼႆ သူၸၢမ်ၶမ်းဢိူၺ်း ႁဝ်းၼႆႉမႆႈၸႂ်တွၼ်ႈတႃႇသူတႄႉဢိူဝ်ႈၼႃႇ ပဵၼ်သင်သူၸင်ႇႁႃပွၵ်ႈမႃး။ ၼႆႉ သူၽိတ်းပိူင်ၼႄႇ သူ ၵူတေဝူၼ်ႉဝႃႈ ႁဝ်းၵႂႃႇတၢႆယဝ်ႉၸိူင်ႉၼၼ် ဢမ်ႇၸႂ်ႈႁႃႉ။ ဢူၺ်း ႁဝ်းၵေႃႈဢမ်ႇလႆႈဝူၼ်ႉၸိူင်ႉၼင်ႇၼၼ်ၼႃႇ။ ႁဝ်းၼႆႉ မႆႈၸႂ်တွၼ်ႈတႃႇသူတႄႉၼၼ်ႉယဝ်ႉ ၶမ်းဢိူၺ်း။ သင်ၸိူဝ်ႉဝႃႈ သူဢမ်ႇပွၵ်ႈမႃးၶိုၼ်းၼႆတႄႉ ႁဝ်းတေဢၢၼ်းၵႂႃႇၶႂ်ႈႁႃတူဝ်တၢႆသူ ၸိူင်ႉၼႆၵွၼ်ႇဢေႃႈ။ ဢေႃႈ ၸႂ်ႈ ၸႂ်ႈ ႁဝ်းတေဢၢၼ်းၵႂႃႇၶႂ်ႈႁႃတူဝ်သူ ႁႂ်ႈပေႃးထူပ်း ၼႆႉၼႃႇ ၵိုတ်းၵမ်းလဵဝ် သူဢႃႇသူမႃး။ ဢူၺ်း မႃး မႃး။ လႆႈၶႃႈ ၸဝ်ႈသထေး။ လီ။ မီးလႂ် မီးလႂ်။ ဢေႃႈ ယၵ်ႉတူၺ်းၸိူင်ႉၼႆ ႁိူဝ်းၸဝ်ႈၵဝ်ႇ ဢူၼ်ႈဢွၼ်ႇၸိူင်ႉၼၼ်ၼႄႇ။ ဢမ်ႇမီးဝၼ်းမၼ်းၼႃႇ။ တွင်းဝႆႉ။ မွမ်ႇၵဝ်လၢတ်ႈဝႃႈ ၸဝ်ႈၵဝ်ႇဢမ်ႇဢူၼ်ႈဢွၼ်ႇၵူၺ်း မႃးႁႃဝႆႉၼႃႈၶႅင်ႈတႃၶႅင်ႈယူႇ။ လွၼ်ႉသေၼႆႉ ၼႆႉ ဢဝ်ၵႂႃႇၶင်ဝႆႉလႄႈၼႃႈ၊ မတ်ႉဝႆႉလီလီ၊ ယႃႇပေႁႂ်ႈၶဝ်ႁႃလွင်ႈသုၵ်ႉယုင်ႈ။ တွင်းဝႆႉၼႃႈ၊ ယႃႇပေႁႃလွင်ႈသုၵ်ႉယုင်ႈ။ မႃး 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 မႃး။ ပႆၼႃႈ။ ဢၢဝ်း လီၼႃႇယဝ်ႉ။ ၼၢင်းပတုမႃႇ သမ်ႉပႆႇၵိၼ်သင်လႃႇသူ။ ပဵၼ်သင် ပဵၼ်သင်မႃးလၢတ်ႈ မႆႈၸႂ်တွၼ်ႈတႃႇမၼ်း။ ႁႃး ၼႆႉ မၼ်းၶႂ်ႈၵိၼ်သင်ၵေႃႈ ပွႆႇမၼ်းၵိၼ်ဢေႃႈ။ ႁဝ်းမႆႈၸႂ်ၵႃႈႁိုဝ်ၼင်ႇၵဝ်ႇ၊ ၵူၺ်းၵႃႈဝႃႈ ႁဝ်းၵူဝ်မၼ်းမီးဢဵၼ်မီးႁႅင်း တႃႇတေႁဵတ်းပၼ်ၵၢၼ်သူၸိူဝ်းၼၼ်ႉၵူၺ်း။ ပေႃးဝႃႈမၼ်းဢမ်ႇႁဵတ်းၵၢၼ်လႆႈၼႆၵေႃႈ ဢမ်ႇလူဝ်ႇယူႇတီႈႁိူၼ်းႁဝ်း။ တဵၵ်းၼမ်ႉမႃးလူး။ လၢႆးႁဝ်းၵေႃႈ သုၵ်ႈမိုဝ်းယဝ်ႉလူး။ သုၵ်ႈတိၼ်။ ဢမ်ႇႁၼ်ၼႄ တိၼ်ၵဝ်ႁၢင်ႈဝူၺ်ႇဝႃႈၼႆ။ ပေႃးဝႃႈၼၢႆးႁဝ်းၶႂ်ႈသုၵ်ႈၵေႃႈ ၵႂႃႇသုၵ်ႈဢဝ်ႁင်းၵူၺ်းလႄႈ။ ၵဝ်ဢမ်ႇၶႂ်ႈသုၵ်ႈႁင်းၵူၺ်းၵဝ်လႄႈ ၵဝ်ၸင်ႇၵွႆႈႁႂ်ႈမႂ်းတဵၵ်းၼမ်ႉသေ မႃးသုၵ်ႈပၼ် သမ်ႉပဵၼ်သင်လႃႇ။ မႃးလႄႈ မႃးသုၵ်ႈပၼ်လႄႈ။ ႁႃး။ ပေႃးလႆႈယဝ်ႉ ၶႃႈႁဵတ်းဢမ်ႇလႆႈ။ ပေႃးဝႃႈႁဵတ်းဢမ်ႇလႆႈၼႆၵေႃႈ မႂ်းဢမ်ႇလူဝ်ႇမႃးယူႇတီႈႁိူၼ်းၵဝ် ဢွၵ်ႇၵႂႃႇ ဢွၵ်ႇၵႂႃႇ ႁႂ်ႈႁၼ်တွၼ်ႈတီႈႁိူၼ်းၵဝ်လႆႈၼႃႇ ဢမ်ႇလူဝ်ႇမႃးယူႇ။ သမ်ႉၸုင်ႇႁဵတ်းသင်လႃႇ။ ပေႃးဝႃႈဢွၵ်ႇၵႂႃႇၼႆၵေႃႈ တဵၵ်းၼမ်ႉသေ ဢဝ်မႃးသုၵ်ႈပၼ်တိၼ်ၵဝ်လႄႈ ႁဵတ်းၵႄႈလႄႈ မႃးဝႃႈဝႆႉ။ ဢဝ် တိုၵ်ႉၸုင်ႇယူႇ ၶႂ်ႈၺႃးၵိၼ်ထႅင်ႈၼႆလႄႈႁႃႉ ၵမ်းၵေႃႈတေတူဝ်ပၼ်ဝႆႉ ယႃႇမႆႈၸႂ်လႄႈ။ တွင်းလီလီ တွင်းလီလီ လူဝ်ႇႁႂ်ႈမူတ်းလီလီၼႆႉ တွင်းလီလီလႄႈ ၵွၼ်ႇမႃးထႅင်ႈ ၵွၼ်ႇမႃးထႅင်ႈ။ ဢဝ်မိုဝ်းမႂ်းသေယဝ်ႉၵေႃႈ ထူ ထူႁႂ်ႈမၼ်းမူတ်းမူတ်း ထူႁဵတ်းတႄႉလႄႈ ဢမ်ႇႁၼ်ၼႆႉ မၼ်းႁၢင်ႈဝႆႉဝႆႉၼၼ်ႉ ထူလီလီ။ ၼိုင်ႈ သွင် သၢမ် သီႇ။ ဢၼ်ၼႃႉယွမ်းတူၵ်းတႅမ်ႇထိုင်ၶၼ်ၼႆႉၵေႃႈ တွၼ်ႈတႃႇၵူႈၵေႃႉၵူၺ်း။ ၼႃႉတေၵႂႃႇတၢင်းလႂ်ဢမ်ႇလႆႈ။ တေႃႇထိုင်တေၸွႆႈ ၼိုင်ႈ သွင် သၢမ် သီႇ ႁႂ်ႈလႆႈသေၵွၼ်ႇ။ ၶိင်းထဝ်ႈဢိူၺ်း၊ သူၸွႆႈၵႂႃႇၶႆႈႁႃလၢၼ်ႁဝ်းသီႇၵေႃႉၼၼ်ႉလႄႈၼႃႈ။ ၸၢင်ႈလူဝ်ႇၵႂႃႇၶႆႈၶဝ်ႁဵတ်းသင်လႃႇ၊ ၶဝ်ၵေႃႈတေပွၵ်ႈမႃးၶိုၼ်းမိူၼ်ၵဝ်ႇၵူၺ်းဢိူဝ်ႈ။ ႁဝ်းဝႆႈၵေႃႈလီယဝ်ႉ၊ ၵႂႃႇႁႃၶဝ်မႃးဢိတ်းၼိုင်ႈၼႃႈ။ ပဵၼ်သင်လႄႈ သူသမ်ႉပွႆႇၶဝ်ဢွၵ်ႇၵႂႃႇၸိူင်ႉၼႆလႃႇ ႁႃႉ။ ႁဝ်းဢမ်ႇလႆႈပွႆႇၶဝ်၊ ၶဝ်ၵႂႃႇႁင်းၵူၺ်းၶဝ်ၸိူင်ႉၼႆၵူၺ်း။ ၵွပ်ႈပိူဝ်ႈဝႃႈ သူၼွၼ်းလပ်းၼၼ်ႉယဝ်ႉ ၸင်ႇလႆႈလွၼ်ႉလႆႈၵႂႃႇၸိူင်ႉၼႆ၊ သူမႃးႁႃၸႂ်လႄႈတူဝ်သူယူႇ။ ႁဝ်းလပ်းၸိူင်ႉၼႆၵူၺ်း ဢမ်ႇၸႂ်ႈႁဝ်း